ႁဝ်းတင်းသဵင်ႈၵေႃႈ လႆႈႁၼ်ယူႇၼိူဝ်ဢွၼ်ႇလၢႆး လၢၵ်ႇလၢႆးလၢႆး လၢၵ်ႇလၢၵ်ႇလၢႆးလၢႆး ၵူႈသမ်ႇၵူႈလွင်ႈၵူႈပိူင်။ ဢွၼ်တၢင်းသုတ်းၵေႃႈ ၶႃႈၸၢႆးၼမ်ႉပၼ်ႇၾၢင်ႉ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၶဝ်ႈမႃးဢုတုယႃႇသီႇ ၾူၼ်တူၵ်း ၶၢဝ်းၾူၼ်ၼႆႉၵေႃႈ ႁႂ်ႈလႆႈသတိဝီႇရိယၵၼ် ၵူႈၸႃႉၸႃႉ ၵူႈလွင်ႈလွင်ႈ ပႃးယူႇလီလႄႈသင် ၵႂႃႇၸွမ်းတႃႈၸွမ်းတၢင်းလႄႈသင် ႁေႃႈလူတ်ႉႁေႃႈၵႃးလႄႈသင် ၵႂႃႇယူႇၸွမ်းတႂ်ႈတူၼ်ႈမႆႉလႄႈသင်ၼေႃႈ။ မႆႉၵူၼ်ႇပၢင်း ၵိင်ႇမႆႉႁၵ်းတူၵ်းသႂ်ႇႁိုဝ် ဢမ်ႇၼၼ် ၾႆးၾႃႉသွတ်ႉႁိုဝ် ၸိူဝ်းၼႆႉၼေႃႈ ပီႈၼွင်ႉၼေႃႈ။ လႄႈ သတိၵၼ် ၼမ်ႉထူမ်ႈၼမ်ႉလၢၵ်ႇ ၼမ်ႉၼွင်းႁိုဝ် ၸိူဝ်းၼႆႉၼႃႇ ပီႈၼွင်ႉၶႃႈၼေႃႈ။ ဢမ်ႇၼၼ်ၵေႃႈ မီးတူဝ် မီးၵွင်ႉ မႅင်းငေႃး မႅင်းၸလႃး ငူးႁိုဝ်ၼႆ ၶဝ်ႈႁိူၼ်းၶဝ်ႈယေးၼႆၼေႃႈ ပီႈၼွင်ႉၼေႃႈ။ လႄႈ သတိၵၼ် ဢၼ်မီးၼႂ်းမၼ်း ဢၼ်ပဵၼ်ၵွင်ႇႁိုဝ် လင်ႁိုဝ် ၸိူဝ်းၼၼ်ႉၼႆၵေႃႈ သတိၵၼ်ၼႃႇ ယႃႇပေဢဝ်မိုဝ်းႁဝ်းၶႃႈ ၸူၵ်းလူင်းၵႂႃႇ ဢွၼ်တၢင်းႁဝ်းၶႃႈ ဢဝ်ယၢင်ႇၶွၼ်ႉ ယၢင်ႇတွႆႇၵွၼ်ႇ ၵူဝ်ငူးၵႂႃႇယူႇၶၢင်ႈၼႂ်းမၼ်း ၼႃႇ ပီႈၼွင်ႉၼႃႇ။ ဢဝ်မႃးမိူင်းတႆး မိူင်းထႆး မိူင်းတႆးဝႃႈၼႆ ငူးၼႆႉ ဢမ်ႇလိူင်ႇၵႃႈႁိုဝ် မိူင်းထႆးၼႆႉ ငူးမၼ်းလိူင်ႇ ၼႃႇ ပီႈၼွင်ႉၼေႃႈ။ မိူင်းထႆးၼႆႉ ႁႅင်းၵၢၼ်ယၢၼ်မိူင်းဝႃႈ ငူးၼႆႉမၼ်းလိူင်ႇ ၵွပ်ႈပိူဝ်ႈၼၼ် ၶၢဝ်းၾူၼ်ၼႆႉၼႆႉ ပီႈၼွင်ႉၶႃႈ ႁဝ်းၶႃႈ တေလႆႈသတိဝီႇရိယ ၵူႈၸိူဝ်ႉၸၢတ်ႈ ၵူႈၸိူဝ်ႉလွင်ႈ လွင်ႈထမ်ႇမတႃႇ ထမ်ႇမၸၢတ်ႈၼႆႉ ၵႂၢမ်းထႆးဝႃႈ ထမ်ႇမၸၢတ်ႈ ၽႆးထမ်ႇမၸၢတ်ႈ ဢုထူၵ်ႉၵၽႆး ၼမ်ႉထူမ်ႈ ၼမ်ႉလၢၵ်ႇ ဝႃႇတၽႆး လူမ်းႁႅင်း လူမ်းသၢင်ႇၶႅင် ၸိူဝ်းၼႆႉၼႃႇ ပီႈၼွင်ႉၶႃႈၼေႃႈ။ လႆႈတႅမ်ႈၵႂၢမ်းလွင်ႈ ၶူဝ်းၶွင်ၸွမ်းႁိူၼ်းၸွမ်းယေးႁဝ်းႁိုဝ်ၼႆႉၼႃႇ တေလႆႈႁၢင်ႈႁႅမ်ဝႆႉ ဢၼ်လႂ်မၼ်းယူႇတႅမ်ႇၼမ်ႉၼွင်း ႁဝ်းၵေႃႈယုၵ်ႉၶိုၼ်ႈတီႈသုင် ယုၵ်ႉၶိုၼ်ႈတီႈသုင်။ ဢၼ်လႂ်မၼ်းတေလႆႈဢဝ်ၽႃႈယၢင်ၶုမ်ဝႆႉႁေႃႇဝႆႉၼႆ ႁဝ်းၵေႃႈဢဝ်ၽႃႈယၢင်ၶုမ်ဝႆႉႁေႃႇဝႆႉ တူမ်ႈဝႆႉၼႆ ပီႈၼွင်ႉၶႃႈၼေႃႈ။ ပေႃးၶၢဝ်းမၼ်းမႃး ႁဝ်းၶႃႈတေလႆႈ ၸဵဝ်းၾူၼ်တူၵ်းမႃး ႁဝ်းၵေႃႈၵဵပ်းဢေႈ၊ ပေႃးလူမ်းထူဝ်းမႃး ႁဝ်း လူမ်းႁႅင်းႁႅင်းမႃး ႁဝ်းၵေႃႈႁဵတ်းၵၢင်ႈဢေႈၼႆ ဢမ်ႇၸႂ်ႈ ပီႈၼွင်ႉၶႃႈ။ ႁဝ်းတေလႆႈႁဵတ်းဢွၼ်တၢင်းၶႃႈၼႃႇ ပီႈၼွင်ႉၶႃႈၼႃႇ။ ၸင်ႇၸိူဝ်းၼႆႉတႄႉ ႁဝ်းၶႃႈႁဵတ်းၵၢင်ႈႁဵတ်းၵူၺ်းႁဝ်းၶႃႈလႆႈ။ ဢၼ်ၼင်ႇ ထမ်ႇမၸၢတ်ႈၸိူဝ်းၼႆႉ ႁဝ်းၶႃႈႁဵတ်းၵၢင်ႈႁဵတ်းၵူၺ်းႁဝ်းၶႃႈလႆႈၼႃႇ ယုင်ႈႁေႃတေႃႇႁိူၼ်းတေႃႇယေး ၽႂ်ၵေႃႈႁဵတ်းၵူၺ်းလႆႈၼႃႇ ပီႈၼွင်ႉၶႃႈၼေႃႈ။ ဢၼ်တီႈၵဝ်ၶႃႈလၢတ်ႈမႃးၼႆႉ ၼႂ်းဢုတုယႃႇသီႇ ၶၢဝ်းၾူၼ်ၼႆႉ ဢၼ်ၼၼ်ႉၵေႃႈ မၢၵ်ႇႁဵပ်းႁိုဝ်ၼေႃႈ ၶိုၼ်ႈႁူၺ်ႈၶိုၼ်ႈလွႆႁိုဝ်ၼႆၵေႃႈ သတိဝီႇရိယၵၼ်ၵႂႃႇ တင်းၸွၵ်းလႆႈၸဵင်ႇလႆႈ သဵင်ႈမဝ်ႇဝႃႈ ႁေႃႈလူတ်ႉႁေႃႈၵႃးၼေႃႈ။ ဢၼ်ၼႆႉၵေႃႈ လႆႈသတိၵၼ် ယႂ်ႇယႂ်ႇၼမ်ၼမ် ႁဵတ်းၵၢၼ်ၸွမ်းၵေႃႇသၢင်ႈ မိူင်းထႆးၵေႃႈ ၶိုၼ်ႈတီႈသုင် တိုၵ်းသုင် လွင်ႈၾႆးၾႃႉသွတ်ႉ လွင်ႈတဵၵ်းတူၵ်းတိုၵ်းၸိူဝ်းၼႆႉ ၶိုၼ်ႈၼင်ႈလၢၼ်း ၶိုၼ်ႈတီႈသုင်ၸွမ်း မႆႉၸွမ်းတေႃႇၼႆႉၼႆႉ တေလႆႈသႂ်ႇၶဵမ်ၶတ်းၼႆႉ မၢၼ်ႈႁွင်ႉဝႃႈ သၢႆၵဝတ်ႇ ၵေႃႈ ၵမ်ႇပူးၶျႃးမၼ်းဝႃႈ သၢႆၵဝတ်ႇ ပေႃးမၢၼ်ႈဝႃႈ ၶႃႇပတ်ႉ ပေႃးၵႂၢမ်းထႆးဝႃႈ သႂ်ႇၶဵမ်ၶတ်းၼိရၽႆးၼႆႉ ပေႃးဢင်းၵိတ်ႉဝႃႈ safety belt ၼႆႉ ပေႃးဢင်းၵိတ်ႉဝႃႈ safety belt ၼႃႇ safety belt ၼႆႉၼႃႇ ပီႈၼွင်ႉၼေႃႈ။ ဢၼ်ၼၼ်ႉၵေႃႈ မႃးမွၵ်ႇၵၼ်။ ၵွပ်ႈပိူဝ်ႈၼၼ် ဝၼ်းၼႆႉၵေႃႈ ဢၼ်ၼႆႉ ႁဝ်းၶႃႈႁဵတ်းၵၢင်ႈလႆႈ၊ ဢၼ်ႁဝ်းၶႃႈႁဵတ်းၵၢင်ႈဢမ်ႇလႆႈၼႆၼႆႉ ပေႃႈမႄႈၵူၼ်းမိူင်းတႆးၵေႃႈ ႁဵတ်းၵၢင်ႈဢမ်ႇလႆႈ ၵေႃႈ ပီႈၼွင်ႉၼေႃႈ။ ၼၼ်ႉၵေႃႈၶိုဝ်း သိုၵ်းၸၢဝ်းၶိူဝ်း ဢၼ်သုၵ်ႉယုင်ႈဢွၼ်ႇၵဝ်း ယူႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼႆႉၼႃႇ ပီႈၼွင်ႉၼႃႇ။ သိုၵ်းၸၢဝ်းၶိူဝ်း ဢၼ်သုၵ်ႉယုင်ႈဢွၼ်ႇၵဝ်း ၼႂ်းၸိုင်ႈတႆးႁဝ်းၶႃႈၼႆႉ ၸိူဝ်ႉၶိူဝ်းတႆးႁဝ်းၶႃႈၼႆႉ ဢၼ်ၼႆႉ ႁဝ်းၶႃႈၵႄႈလိတ်ႈဢမ်ႇလႆႈ။ ဢမ်ႇဝႃႈၼႃႈႁိူၼ်းတေႃႇယေးၽႂ်လႂ် ႁဝ်းၶႃႈၵႄႈလိတ်ႈဢမ်ႇလႆႈ။ ဢၼ်ႁဝ်းၶႃႈလႆႈၼႆႉ လႆႈၼမ်ႉတႃ လႆႈႁႆႈ လႆႈႁွင်ႉ လႆႈၸဵပ်းၸႂ် ၸၢတ်ႈပၢၼ်ၵူၼ်းၵဝ်ၼႆႉ ၵိူတ်ႇမႃးၺႃးသိုၵ်းၸုမ်းၼၼ်ႉမူႇၼႆႉ တပ်ႉၼၼ်ႉၼႆ လႆႈၸဵပ်းၸႂ်ၼမ်ၸၢင်ႈႁိုဝ်ႁိုဝ် လႆႈၼႃႈၼမ်ႉတႃတူၵ်းၼႆ ႁူဝ်ၸႂ်ဝူတ်ႉတဵၼ်ႈ ၽႅပ်ႉ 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 မွင်းမုင်ႈမွင်းမုင်ႈ တူၺ်းၵႂႃႇတၢင်းလႂ်ၵေႃႈ မိူင်းပေႃးမူဝ်းပေႃးမွင်မူတ်းယဝ်ႉၼႆ တူၵ်းၵႂႃႇၼႃႈႁိူၼ်းၽႂ်ၵေႃႈဢမ်ႇလီၼႃႇ ပီႈၼွင်ႉႁဝ်းၼႃႇ။ မိူၼ်ၼင်ႇပီႈၼွင်ႉဢီႇၼွင်ႉၼၼ်ႉၼႃႇ လႄႈႁွင်ႉႁွင်ႉႁႆႈႁႆႈၼၼ်ႉတႄႉ ၼိုင်ႈတၢႆ ပေႃႈမႄႈတၢႆ ပီႈတၢႆ ၼွင်ႉတၢႆ ယႃႉတၢႆ ၽႂ်တၢႆၵေႃႈယဝ်ႉ ဝၼ်းၼၼ်ႉၼႃႇ မၼ်းသုတ်းတီႈဝႃႈ သုတ်းယဝ်ႉ ပီႈၼွင်ႉၼႃႇ။ ၽႃႉလူင်ၼႆႉ ၵမ်ႇၽႃႇလႄႈ မၼ်းၵႂၢင်ႈတႄႉၵႂၢင်ႈဝႃႈ တႄႉဝႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼၼ်ႉတႄႉ ဢမ်ႇဝႃႈပေႃႈတၢႆ မႄႈတၢႆ ပီႈတၢႆႁိုဝ် ၽႂ်တၢႆၵေႃႈယဝ်ႉၼႆ ၵမ်ႇၽႃႇၼႆႉ မၼ်းၵႅပ်ႈတႄႉတႄႉဝႃႈၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႃႇ။ ၵွပ်ႈပိူဝ်ႈၼၼ်ၼႆ ဢၼ်ပီႈၼွင်ႉႁဝ်းၶႃႈ လႆႈထူပ်းၺႃး ၽေးသိုၵ်း ၽေး တပ်ႉၸုမ်းသိုၵ်း မၢင်မူႇမၢင်ၸုမ်း ႁဵတ်းၼိူဝ်ၸိူဝ်ႉၶိူဝ်းတႆး ၸၢဝ်းၶိူဝ်းတႆးႁဝ်းၶႃႈၼၼ်ႉၼႆၵေႃႈ ဢၼ်မိူၼ်ၼင်ႇၼွင်ႉၵေႃႉၼၼ်ႉၵေႃႈ ၵမ်ႇၽႃႇယၢင်ႇၼႆ မၼ်းၵႂၢင်ႈတႄႉၵႂၢင်ႈဝႃႈ ပေႃးမႃးတူၺ်းဝၼ်းၼၼ်ႉတႄႉ ၵႅပ်ႈတႄႉၵႅပ်ႈဝႃႈ ဢမ်ႇၸၢင်ႈႁိုဝ် ဢမ်ႇယၵ်ႉတူၺ်းၼႃႈၽႂ် ဢမ်ႇၸၢင်ႈႁိုဝ်။ ပိူၼ်ႈႁွင်ႉဝႃႈ တၼ်တိၵ်း တၼ်ႁူ တၼ်တႃ တၼ်ဢူၵ်း တၼ်ၸႂ် လႄႈ ဢဝ်ၼမ်ႉတႃၼႆႉ ဢွၵ်ႇမႃး ပဵၼ်သၢၵ်ႈသေႇလႄႈ ပဵၼ်လွင်ႈတၢင်းမၼ်းၼႆႉ ၵူၼ်းမိူင်းတႆး ၸိူဝ်ႉၶိူဝ်းတႆးႁဝ်းဝႃႈ ၼႆယဝ်ႉၼႃႇ။ မဵဝ်းပိူၼ်ႈႁွင်ႉဝႃႈ ၽူႈယႂ်ႇပေႉၵိၼ်ၵူၼ်းလူင် သိုၵ်းပေႉၵိၼ်ၵူၼ်းမိူင်း ဢၼ်ဝႃႈၼၼ်ႉ ပီႈၼွင်ႉၶႃႈၼႃႇ။ ၸင်ႇလႆႈႁွင်ႉဝႃႈ ၵူၼ်းလူင်ပေႉၵိၼ်လုၵ်ႈဢွၼ်ႇ သိုၵ်းပေႉၵိၼ်ၵူၼ်းမိူင်း ပဵၼ်ၼင်ႇၼႃႇ ၶုၼ်မိူၵ်ႈလိူင်ႇ လႄႇႁႃၵိၼ် လႄႇႁႃသွၵ်ႈႁႃတဝ်ႁႃၸူၼ် ဢၼ်ပိူၼ်ႈဝႃႈၼၼ်ႉ ပီႈၼွင်ႉၶႃႈ။ ၵၢပ်ႈဝၢၼ်ႈပၢၼ်မိူင်း မိူဝ်ႈလဵဝ်ၼႆႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ဢၼ်ၼႆႉၵေႃႈ တေလႆႈႁူႉၵၼ်ၼေႃႈ။ ၵၢပ်ႈလႂ်ၵၢပ်ႈၼၼ်ႉ ၵၢပ်ႈသတ်း သတၼ်ႇတရၵၢပ်ႈၼႃႇ ပီႈၼွင်ႉၼႃႇ ၼႃႇ သတၼ်ႇတရၵၢပ်ႈၼႃႇ ၵၢပ်ႈတိရတ်ႉသၢၼ်ႇၼႃႇ ပီႈၼွင်ႉၼႃႇ ၵၢပ်ႈတိရတ်ႉသၢၼ်ႇ မၼ်းႁွင်ႉဝႃႈ ၵၢပ်ႈတိရတ်ႉသၢၼ်ႇ ၵၢပ်ႈသတ်ႉတဝႃႇ တိရတ်ႉသၢၼ်ႇ ၵၢပ်ႈၵူၼ်း မိူၵ်ႈၵူၼ်းလိူင်ႇ ၶုၼ်မိူၵ်ႈၶုၼ်လိူင်ႇ သိုၵ်းမိူၵ်ႈသိုၵ်းလိူင်ႇ သိုၵ်းလိူင်ႇၸိူင်း ၼိူဝ်ၸိူဝ်ႉၼိူဝ်ၶိူဝ်း ၼိူဝ်ၸၢတ်ႈ ၼိူဝ်ၽႅၼ်ႇလိၼ် တူဝ်ၸဝ်ႈၵဝ်ႇ ၸိူဝ်းၼၼ်ႉၼႆႉ ၵွပ်ႈပိူဝ်ႈၸိူင်ႉၼၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢၼ်လႆႈထူပ်းယူႇယၢမ်းလဵဝ်ၼႆႉၼႆႉ ႁဝ်းၶႃႈဢမ်ႇၵႄႈလိတ်ႈလႆႈၶႃႈ ဢၼ်တူဝ်ၼႆႉၼႃႇ ပၼ်ႁႃၼႆႉ ႁဝ်းၶႃႈဢမ်ႇၵႄႈလိတ်ႈလႆႈၶႃႈ။ ၵၢၼ်မိူင်းၶိုၼ်းၵႄႈလိတ်ႈၵၢၼ်မိူင်းၼႃႇ ပီႈၼွင်ႉၼႃႇ ၵူၼ်းမိူင်းတေၵႄႈလိတ်ႈၸွမ်းၵေႃႈဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ပွတ်းႁွင်ႇပွတ်းၸၢၼ်းႁဝ်းၶႃႈၼႆႉ ပဵၼ်သွင်ၵိူင်း မိူင်းႁဝ်းၶႃႈပဵၼ်သွင်ႁူၺ်ႇ ပေႃးလၢတ်ႈတီႈသုတ်းၼႆႉၼႃႇ ပွတ်းႁွင်ႇပွတ်းၸၢၼ်းႁဝ်းၶႃႈၼႆႉ ပဵၼ်သွင်ၵိူင်း မိူင်းႁဝ်းပဵၼ်သွင်ႁူၺ်ႇ။ ၵဝ်ၶႃႈပႃးပီႈၼွင်ႉႁဝ်းတူၺ်း မႃးတူၺ်းလႆႈ မႃးပွတ်းၸၢၼ်း ၽၢႆႇတီႇမူဝ်ႇၶရေႇသီႇ ပေႃးၵႂႃႇပွတ်းႁွင်ႇ ၽၢႆႇၶွမ်ႇမိဝ်ႇၼိတ်ႉၼႆႉၼႃႇ ပီႈၼွင်ႉႁဝ်း မိူင်းႁဝ်းၶႃႈၼႆႉ ပဵၼ်သွင်ၵိူင်း ဢၼ်ၼႃႇ ပွတ်းႁွင်ႇပွတ်းၸၢၼ်းပဵၼ်သွင်ၵိူင်း မိူင်းႁဝ်းပဵၼ်သွင်လုၵ်ႈ ပေႃးမႃးထတ်းတူၺ်းၼႆႉ ပီႈၼွင်ႉႁဝ်းၼႃႇ ပွတ်းႁွင်ႇပဵၼ်ၵိူင်းၶွမ်ႇမိဝ်ႇၼိတ်ႉ ပွတ်းၸၢၼ်းပဵၼ်ၵိူင်းတီႇမူဝ်ႇၶရေႇသီႇၼႆႉၼႃႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပေႃးႁဝ်းၶႃႈယူႇၼႂ်းၵိူင်းၶွမ်ႇမိဝ်ႇၼိတ်ႉၼႆၼႆႉ မၼ်းပဵၼ် ပိူၼ်ႈႁွင်ႉဝႃႈ ၸဝ်ႈဢမ်းၼၢတ်ႈ ၸဝ်ႈဢႃႇၼႃႇလူင် ပိူၼ်ႈဝႃႈ ၸဝ်ႈဢမ်းၼၢတ်ႈ ၸဝ်ႈဢႃႇၼႃႇလူင် ၽူႈပိူင်ႇၽွင်းငမ်းၵေႃႈ လူၺ်ႈဢမ်းၼၢတ်ႈ။ ဢၼ်ၼႆႉ မိူဝ်ႈၸဝ်ႈဢမ်းၼၢတ်ႈၼႆႉ မၼ်းမီးၽႂ်လႄႈလႃႇ ၼႂ်းမိူဝ်ႈလဵဝ်ၼႆႉ မီးၵဝ်းလီၼိူဝ် မီးၶႄႇၼႃႇ မီးရတ်ႉသျႃး မီးဢီႇရၢၼ်ႇ ပီႈၼွင်ႉၶဝ်ၼႃႇ မီးလၢဝ်း ၶမဵၼ် ၵမ်ႇပေႃးၸႃး မီးဝႅတ်ႉၼၢမ်းၼႆႉ ၵူၺ်းၼႃႇ ဝႅတ်ႉၼၢမ်းၼႆႉ ဢမ်ႇပေႃးၵႃႈႁိုဝ် ဢမ်ႇၼိၵ်ႈၸႃႉၵူၼ်းမိူင်း လႄႈၵေႃႈ ရတ်ႉသျႃးၵေႃႈ ဢမ်ႇၼိၵ်ႈၸႃႉၵူၼ်းမိူင်းၵႃႈႁိုဝ် မိူင်းၶႄႇၵေႃႈလီယူႇၼႃႇ ပီႈၼွင်ႉၶဝ်ၼႃႇ ၵေႃႈလီသမ်ရပ်ႉတွၼ်ႈတႃႇၶဝ် ၵူၺ်းၼႃႇ ၶွမ်ႇမိဝ်ႇၼိတ်ႉ မိူင်းဢွၼ်ႇဢွၼ်ႇ မိူင်းလၢဝ်းႁိုဝ် မိူင်းမၢၼ်ႈၸိူဝ်းၼႆႉ လၢတ်ႈၵၢၼ်မိူင်းဢမ်ႇလႆႈၼႃႇ ပီႈၼွင်ႉၼႃႇ လၢတ်ႈၵၢၼ်မိူင်းဢမ်ႇလႆႈ ႁဵတ်းၵၢၼ်မိူင်း သုပ်းၵၢၼ်မိူင်းၸွမ်းဢမ်ႇလႆႈ ပီႈၼွင်ႉၶဝ်ၼႃႇ ၸိူဝ်းၼႆႉ ပေႃးၵၢၼ်မိူင်းႁႂ်ႈၺွပ်းတူၵ်းၶွၵ်ႈလဵဝ် မိူၼ်ၼင်ႇပွတ်းႁွင်ႇႁဝ်းၶႃႈ ဝႃႈၺႃးပၢႆးၶွမ်ႇမိဝ်ႇၼိတ်ႉ ပၢႆးၶွမ်ႇမိဝ်ႇၼိတ်ႉၼႆႉ မႃးတဵၵ်းတဵင်ႁိုဝ်လႃႇၼႆ တဵၵ်းႁႂ်ႈၵူဝ် တူပ်းႁႂ်ႈလၢပ်ႇ တၢပ်ႇႁႂ်ႈၸမ်ၼႆ ၵႂၢမ်းမၼ်းၼႃႇ တူပ်းႁႂ်ႈၵူဝ်ၼႃႇ တဵၵ်းႁႂ်ႈၵူဝ် ယိုဝ်းတၢႆႁႄႉ ႁႂ်ႈၼႆႉ ပေႃးမႂ်းႁဵတ်းၸိူင်ႉၼၼ်ၸိူင်ႉၼႆ မႂ်းလႆႈမိူၼ်ဢၢႆႈၵေႃႉၼၼ်ႉ ဝၢၼ်ႈၼၼ်ႉဝၢၼ်ႈၼႆႉၼႃႇၼႆ ႁဝ်းယိုဝ်းတၢႆဢိူဝ်ႈ ႁဝ်းတၢႆဢိူဝ်ႈ ႁဝ်းပေႃႉတၢႆဢိူဝ်ႈ ႁဝ်းထုပ်ႉတၢႆဢိူဝ်ႈ ႁဝ်းမတ်ႉၵႂႃႇၸႅတ်ႈဢိူဝ်ႈၼႆ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈၵူဝ်ၼႆႉ ပီႈၼွင်ႉႁဝ်း ပၢႆးၶွမ်ႇမိဝ်ႇၼိတ်ႉတဵၵ်းတဵင် ၶုၼ်မိူၵ်ႈလိူင်ႇ ၶုၼ်လိူင်ႇၸိူင်းဢၼ်ၼၼ်ႉ ပီႈၼွင်ႉဢၼ်ၼၼ်ႉ ၼႆႉ ႁဝ်းၶႃႈဢမ်ႇၵႄႈလိတ်ႈလႆႈ။ ၵွပ်ႈပိူဝ်ႈၼၼ် ငဝ်းလၢႆးမိူဝ်ႈလဵဝ်ၼႆႉ ၼွင်ႉၵေႃႉၼၼ်ႉ လႆႈတူဝ်ထူပ်းတႃႁၼ် ႁႆႈတႄႉႁႆႈဝႃႈၼၼ် ၸၢင်ႈႁိုဝ်ဢိတ်း ပီႈၼွင်ႉႁဝ်းၼႃႇ ပေႃးဢမ်ႇပႆႇတူၵ်းၼႃႈႁိူၼ်းႁဝ်း ႁဝ်းၶႃႈဢမ်ႇပႆႇႁူႉ ပီႈၼွင်ႉႁဝ်းၶႃႈ တႆးႁဝ်းၶႃႈၼႆႉ ပေႃးဢမ်ႇတူၵ်းၼႃႈႁိူၼ်းၽႂ်ၵေႃႈ ဢမ်ႇႁူႉ လွင်ႈပူႇလွင်ႈမႆႈၼႆႉ လွင်ႈၽေးလွင်ႈၽႆးၼႆႉ ပီႈၼွင်ႉၼႃႇ ပေႃးတူၵ်းၼႃႈႁိူၼ်းမႃးၼႆႉ ၸင်ႇတေႁူႉၸၵ်း ဢၵျွင်းဝႃႈ ပိူၼ်ႈပဵၼ်ၼၼ်ႉ မိူၼ်ၼင်ႇႁဝ်းပဵၼ်ၼႆဢေႈ ၵႃႈၼႆႉ ပီႈၼွင်ႉၼႃႇ မၼ်းမိူၼ်ၸိူင်ႉၼၼ် ၵေႃႈတႆးႁဝ်းၶႃႈၼႆႉ ၵွပ်ႈပိူဝ်ႈတႆးႁဝ်းၶႃႈၼႆႉ ယၢမ်ႈဢဝ်တူဝ်လွတ်ႈ ဢဝ်တူဝ်လွတ်ႈၵၼ်တင်းမူတ်းဢႃႉ ၵေႃႈမၼ်းၼမ် ဢမ်ႇဝႃႈ ၵူၼ်းမီးပိင်ႇၺႃႇပရိသုတ်ႉတၵေႃႈ ဢဝ်တူဝ်လွတ်ႈ မိူဝ်ႈလဵဝ်ၼႆႉ ပီႈၼွင်ႉၼႃႇ ၵူၼ်းမီးပိင်ႇၺႃႇပရိသုတ်ႉတ ၵူၼ်းၸွၵ်ႇတွၵ်ႇတႃႇတင်းလၢႆၵေႃႈ ဢဝ်တူဝ်လွတ်ႈ။ သွင် သိုၵ်းၵေႃႈ ဢဝ်တူဝ်လွတ်ႈ ပီႈၼွင်ႉၼႃႇ သိုၵ်းၵေႃႈ ဢဝ်တူဝ်လွတ်ႈ ၽႂ်တူဝ်လွတ်ႈမၼ်း ပီႈၼွင်ႉ ဢဝ်ၸုမ်းၽႂ်ၸုမ်းမၼ်း ဢဝ်လွတ်ႈၽႂ်လွတ်ႈမၼ်း။ သၢမ် ၵူၼ်းမိူင်းၵေႃႈ ဢဝ်တူဝ်လွတ်ႈၽႂ်လွတ်ႈ ဢဝ်တူဝ်လွတ်ႈမၼ်း ပီႈၼွင်ႉႁဝ်းၶႃႈ။ သၢမ်လွတ်ႈတႆးႁဝ်းၶႃႈၼႆႉ လႆႈဝႃႈႁဝ်းၶႃႈ လႆႈလွင်ႈသုၼ်ႇလႆႈသုၼ်ႇပဵၼ် ၵူၼ်းမိူင်းတႆးႁဝ်းၶႃႈၼႆႉၵေႃႈ ပိူဝ်ႈသၢမ်လွတ်ႈၼႃႇ ပီႈၼွင်ႉၼႃႇ။ ၵူၼ်းမီးပၢႆးႁူႉပၢႆးပိင်ႇၺႃႇၵေႃႈ ဢဝ်တူဝ်လွတ်ႈၼႃႇ ပီႈၼွင်ႉ။ ၵူၼ်းမီးပၢႆးႁူႉပၢႆးပိင်ႇၺႃႇၵေႃႈ ဢဝ်တူဝ်လွတ်ႈၼႃႇ။ သၢမ် သိုၵ်းတႆးႁဝ်းၵေႃႈ ဢဝ်တူဝ်လွတ်ႈ ပီႈၼွင်ႉၼႃႇ။ သွင် သိုၵ်းတႆးဢဝ်တူဝ်လွတ်ႈ။ သၢမ် ၵူၼ်းမိူင်းၵေႃႈ ဢဝ်တူဝ်လွတ်ႈၼႃႇ ပီႈၼွင်ႉၼႃႇ။ ၵွပ်ႈပိူဝ်ႈၼၼ် သၢမ်လွတ်ႈၼႆႉ ဢမ်ႇလီၼႃႇ ဢမ်ႇလီ သၢမ်လွတ်ႈၼႆႉ ဢမ်ႇလီၼေႃႈ ၼႃႇ သၢမ်လွတ်ႈၼႆႉ ဢမ်ႇလီ ပီႈၼွင်ႉဢိူၺ်း။ ႁဵတ်းႁႂ်ႈၵူၼ်းမိူင်းတႆးႁဝ်းၶႃႈၼႆႉ ၵူၼ်းမီးပိင်ႇၺႃႇၵေႃႈ ဢမ်ႇဝၢႆႇၼႃႈၸူးသိုၵ်း သိုၵ်းၵေႃႈ ဢမ်ႇဝၢႆႇၼႃႈၸူးၵူၼ်းမိူင်း မီးတႄႉဝႃႈ ဢဝ်လုၵ်ႈသူမႃးလႄႈ ဢဝ်ၶဝ်ႈမႃးသၢင်ႈပၼ်လႄႈ ဢဝ်ၼူၼ်ႉဢဝ်ၼၼ်ႉ ပီႈၼွင်ႉၶဝ်ၼႃႇ ၼႃႇ သိုၵ်းမၢင်မူႇမၢင်ၸုမ်းၼႃႇ ပီႈၼွင်ႉၼႃႇ ၵွပ်ႈပိူဝ်ႈ ဢဝ်သိုၵ်းမၢင်မူႇမၢင်ၸုမ်း ဢဝ်တူဝ်လွတ်ႈ ႁိုဝ်လႄႈ ဢဝ်တူဝ်လွတ်ႈဢႃႈ မၢင်မူႇမၢင်ၸုမ်း ၵႂႃႇယူႇတႂ်ႈၶႃပိူၼ်ႈ ၵႂႃႇယူႇတႂ်ႈတိၼ်သိၼ်ႈတိၼ်ၵူၼ်ပိူၼ်ႈ ၵႂႃႇယူႇတႂ်ႈၶႅပ်းတိၼ်ပိူၼ်ႈ ပိူၼ်ႈတဵၵ်းၵေႃႈ ဢမ်ႇၸၢင်ႈႁိုဝ် ပိူၼ်ႈလႃႇၵေႃႈ ဢမ်ႇၸၢင်ႈဝႃႈႁိုဝ် တင်းတီႈတူဝ်သမႂ်ၼၢႆးယူႇ ပီႈၼွင်ႉၼႃႇ ဝႃႈႁဝ်းၼႆႉ ႁူဝ်ဝႃႇပဵင်းပိူၼ်ႈဢိူဝ်ႈ ႁဝ်းၼႆႉ ဝႆႉႁူဝ်ဝႃႇပဵင်းပိူၼ်ႈၼႃႇ ပိူၼ်ႈၼၼ်ႉၼႆႉ ဝႆႉႁူဝ်ဝႃႇပဵင်းႁဝ်း ႁိုဝ်ပႃႇ ဢမ်ႇႁူႉ ပိူၼ်ႈၼၼ်ႉ ဝႆႉႁဝ်းၼၼ်ႉ ပဵင်းတႂ်ႈၶႅပ်းတိၼ်ပိူၼ်ႈ တႄႉႁဝ်းၶႃႈဢမ်ႇႁူႉ ၵူၺ်းၼႃႇ ႁဝ်းတႄႉႁဝ်းဝႆႉပိူၼ်ႈၼႃႇ ပဵင်းႁူဝ်ဝႃႈႁဝ်း မၼ်းၼႃႇ ပီႈၼွင်ႉၵေႃႈၼႃႇ သိုၵ်းမၢင်ၸုမ်းမၼ်းပဵၼ်ၸိူင်ႉၼၼ်။ ၵွပ်ႈၼၼ် ပီႈၼွင်ႉၵူၼ်းမိူင်းတႆးၵဝ်ၶႃႈ သိုၵ်းမၢင်ၸုမ်း ၵူမ်ႈယူႇလႆႈ ၵူမ်ႈလွတ်ႈလႆႈ လႆႈၵေႃႇၶႅင်ႈၵေႃႇၶႃ ၵႂၢမ်းထႆးၼႃႇ ၵေႃႈ ၵေႃႇၶႅင်ႈၵေႃႇၶႃၼႃႇ လႆႈၸပ်းၶႅင်ႈၸပ်းၶႃပိူၼ်ႈၼႆႉ ယူႇၸွမ်းၵႂႃႇ ၸုမ်းလႂ်ၸုမ်းၼၼ်ႉ ဝၼ်းလႂ်ဝၼ်းၼၼ်ႉ ပီလႂ်ပီၼၼ်ႉၼႃႇ ႁဵတ်းႁႂ်ႈ ဢၼ်ႁၼ်ယူႇယၢမ်းလဵဝ်လႄႈ မၼ်းၸႅင်ႈၸႅင်ႈလႅင်းလႅင်း တေႃႇၼႃႈတေႃႇတႃ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႃႇ။ ၼႆႉ ပိူၼ်ႈႁွင်ႉသိုၵ်းၵေႃႈ ဢဝ်တူဝ်လွတ်ႈ၊ ပေႃးမၢၼ်ႈႁွင်ႉၵႂႃႇ မၢၼ်ႈႁွင်ႉၶဝ်ႈၵႂႃႇ မႃးမိူင်းလႃးၵေႃႈ ဢဝ်တူဝ်လွတ်ႈၼႃႇ။ ၼႆႉ ၵူၼ်းသိုၵ်းၵေႃႈ ဢဝ်တူဝ်လွတ်ႈ၊ ဝၢၼ်ႈႁႆးၵေႃႈ ဢဝ်တူဝ်လွတ်ႈ။ ပေႃးႁဝ်းၽွမ်ႉၵၼ် သိုၵ်းၸၢဝ်းၶိူဝ်းတေယိုဝ်းႁဝ်းဝႃႈ ပီႈၼွင်ႉႁဝ်းၶႃႈ ဝူၼ်ႉလႆႈလူး။ ပေႃးတႆးၽွမ်ႉၵၼ်ၼႆ သိုၵ်းၸၢဝ်းၶိူဝ်းတေယိုဝ်းႁဝ်းဝႃႈ ပီႈၼွင်ႉႁဝ်းၶႃႈ ၼႆႉၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းဢမ်ႇလူဝ်ႇၽွမ်ႉၵၼ်။ ပေႃးႁဝ်းဢမ်ႇၽွမ်ႉၵၼ်ၼႆ သိုၵ်းၸၢဝ်းၶိူဝ်းတေဢမ်ႇလႆႈယိုဝ်းႁဝ်း။ ႁဝ်းဢမ်ႇဝူၼ်ႉၼႆ သိုၵ်းၸၢဝ်းၶိူဝ်းမၼ်းတေယႂ်ႇမႃး ယႂ်ႇၶိုၼ်ႈမႃး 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 မိူၼ်လုၵ်ႈဢွၼ်ႇၼၼ်ႉၼႃႇ။ မိူဝ်ႈတႄႇပဵၼ်လုၵ်ႈဢွၼ်ႇ ပဵၼ်လွၼ်ႉႁၢတ်ႈ ပဵၼ်လွၼ်ႉႁၢႆး ပဵၼ်ၵူၼ်းလူင်ၶိုၼ်ႈမႃး ဢမ်ႇဝူၼ်ႉၼႃႇယဝ်ႉ ပီႈၼွင်ႉၶႃႈၼၼ်ႉ။ သိုၵ်းမၢင်ၵေႃႉ မၢင်ၸုမ်း ဢမ်ႇဝူၼ်ႉၸိူင်ႉၼၼ် ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ၸုမ်းမၼ်း သိုၵ်းမၼ်း ပေႃးတေဢဝ်တူဝ်လွတ်ႈၼၼ်ႉ မၼ်းၵေႃႈ လွတ်ႈလႅတ်ႈၵႂႃႇၸွမ်းမၢၼ်ႈ ယူႇၸွမ်းမၢၼ်ႈ ယူႇၸွမ်းဝႃႉ ယူႇၸွမ်းသိုၵ်းၸၢဝ်းၶိူဝ်း မၢင်ၸုမ်းၵႂႃႇ ႁဵတ်းၼႆလႄႈ ဢဝ်ၵၢၼ်မိူင်း ႁဵတ်းၼႃႈႁဵတ်းတႃ လွၵ်ႇလူလွၵ်ႇတႃ ၵူၼ်းဝၢၼ်ႈၵူၼ်းမိူင်း တေႃႇႁၼ်ယၢမ်းလဵဝ်ၼႆႉ ပီႈၼွင်ႉႁဝ်းၶႃႈၼႃႇ။ ၵွပ်ႈမိူဝ်ႈၼၼ်ႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢၼ်ၼႆႉ သိုၵ်းၵဝ်ႇၶႃႈၵေႃႈ မၢင်မူႇမၢင်ၸုမ်း ဢၼ်ယူႇၸွမ်းမၢၼ်ႈၸိူဝ်းၼၼ်ႉ မိူၼ်ပျီႇတူႉၸိတ်ႉၼၼ်ႉၵေႃႈ ဢဝ်တူဝ်လွတ်ႈလၢႆ ပီႈၼွင်ႉႁဝ်းၶႃႈၼႃႇ၊ ဢဝ်တူဝ်လွတ်ႈလၢႆ ပီႈၼွင်ႉဢႃႈ။ မိူၼ်ၼင်ႇ ပႃႇတီႇၵၢၼ်မိူင်းႁဝ်းၶႃႈၵေႃႈ ဢဝ်တူဝ်လွတ်ႈမိူၼ်ၵၼ်၊ ယူႇၼႂ်းၶူဝ်းၼႂ်းဝဵင်း ႁႂ်ႈႁေႃႈလူတ်ႉႁေႃႈၵႃးၵႂႃႇ ႁႂ်ႈၼၼ်ႉပႅတ်ႈ ႁႂ်ႈၼႆၼႃႇ ပီႈၼွင်ႉႁဝ်းၶႃႈၼႃႇ။ ၵူၼ်းမိူင်းႁဝ်းၶႃႈၵေႃႈ ဢဝ်တူဝ်လွတ်ႈမိူၼ်ၵၼ်။ ၵေႃႈႁဝ်းၶႃႈ ပၢႆႈၶဝ်ႈမိူင်းၶႄႇမိူင်းထႆး မိူၼ်ႁဝ်းၶႃႈၼႆႉ ႁဝ်းၵေႃႈ လွတ်ႈၽႂ်လွတ်ႈမၼ်းၵႂႃႇ ပဵၼ်ႁႂ်ႈၼၼ်ႉ ပီႈၼွင်ႉႁဝ်း။ ၼႆႉယဝ်ႉ ပီႈၼွင်ႉႁဝ်း သၢမ်လွတ်ႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈၼႆႉ ဢမ်ႇလႆႈမႃးလွင်ႈထၢင်ႇႁၢင်ႈၶိုၼ်း ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း တေလႆႈပွင်ႇၸႂ်ၼႃႇ ပီႈၼွင်ႉၵေႃႈၼေႃႈ။ သၢမ်လွတ်ႈၼႃႇ။ ၵွပ်ႈပိူဝ်ႈၼၼ် ၵေႃႈၼႆႉၵေႃႈ ၶႃႈမႃးလႆႈၼႆႉၼႃႇ ပီႈၼွင်ႉၶႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉ ၸုမ်းသိုၵ်းႁဝ်းၶႃႈ ၸၢဝ်းသိုၵ်းၸၢဝ်းၶိူဝ်းၼေႃႈ ชาติพันธุ์ 10 กลุ่ม ยังแตกแยกกันอีก พี่น้องฮะ ยังแตกแยกกันอีก ชาติพันธุ์ 10 กลุ่ม ยังแตกแยกกันอีก นะ พี่น้องครับเนาะ มันเช่นได้แล้ว พี่น้องฮะ ชาติพันธุ์เนี่ย อย่างน้อย 10 กลุ่ม ยังแตกแยกกันอีก เหมือนหนัง ใน NCA ใน 10 จุ่มเนี่ย แทงห้าจุ่ม สำหรับก็อุบมานว่ะ แทงเจ็ดจุ่มก็อุบมาน แทงสามจุ่มมันเดี๋ยวอุบตังหลังว่ะ มีมาน มี RCSS มีแทง นี่นะ พี่น้องเขาค่ะ ใน RCSS ก็มานเฮ็ดหื้อแตกใน RCSS ใน NCA มานก็เฮ็ดหื้อมันแตกใน NCA ใน FNCC ก็มานเฮ็ดหื้อมันแตก นะพี่น้อง มานก็เฮ็ดหื้อมันแตกเหมือนกัน มีซื่อมันก็ လွင်ႈၽွမ်ႉႁူမ်ႈတပ်ႉသိုၵ်း ၸိူဝ်ႉၸၢတ်ႈ ၸၢဝ်းၶိူဝ်း FNCC ပေႃးႁွင်ႉၼႆ ပႆၼႆ ဢေႃႈ โอเค ไปเลย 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 นี่คุยอะไร คุยไลฟ์สดอยู่ ไปเลย อ๋อ ไลฟ์สด พี่น้องนะ ၵေႃႈၼၼ်ႉ ပေႃးႁွင်ႉၼႆႉၵေႃႈ ႁဵတ်းႁႂ်ႈမၼ်းတႅၵ်ႇပဵၼ်သွင်ၵိူင်ႈမိူၼ်ၵၼ်။ ၵိူင်ႈၼိုင်ႈ မီးၼိုင်ႈ မိူင်းလႃး ဝႃႉ ၶူဝ်းၶဵဝ် ၼၼ်ႉၼေႃႈ။ ဢိၵ်ႇၵိူင်ႈၼိုင်ႈၵေႃႈ မီးၶၢင် MNDAA ၼႃႇ လႄႈၵေႃႈ ဢၢႆႈတဢၢင်းၼႆႉ ၵႂႃႇသၢႆႉၵႂႃႇၶႂႃ ၵႂႃႇသၢႆႉၵႂႃႇၶႂႃယူႇ ပီႈၼွင်ႉၶႃႈ။ ၼႆႉၵေႃႈ ပဵၼ်ၽႅၼ်ၵၢၼ်မၢၼ်ႈမိူၼ်ၵၼ် ပီႈၼွင်ႉၶႃႈၼႃႇ။ ၵေႃႈ ၼႂ်းၵိူင်ႈ NCA ၵေႃႈ မိူၼ်ၼင်ႇ တီႈၵႂႃႇဢုပ်ႇမႃးၵေႃႈၼႆႉ မိူၼ်ၼင်ႇ မူႇသိူဝ်းၶဝ်ဝႃႈ ပီႈၼွင်ႉပဢူဝ်းၶဝ်ဝႃႈ ရၶႅင်ႇဝႃႈ ၽႂ်ၽီၼႆႉ ၵေႃႈ ၶဝ်ၵႂႃႇဢုပ်ႇမႃးမိူဝ်ႈလဵဝ်ၼႃႇ တီႈၵႂႃႇဢုပ်ႇမႃးၵေႃႈ ပီႈၼွင်ႉၼႃႇ ၼႂ်း NCA 10 ၸုမ်းၼႆႉ တီႈတႄႉမၼ်း ဢမ်ႇပဵၼ်ဢေႇၵၽၢပ်ႈၼႆ ပိူၼ်ႈႁွင်ႉၼႃႇ။ တီႈတႄႉတႄႉ တႃႇလႆႈဢုပ်ႇၵၼ်ၼႆႉ 10 ၸုမ်း ႁဝ်းၽွမ်ႉႁူမ်ႈၵၼ် ဢုပ်ႇမဵဝ်းလဵဝ် ၶေႃႈလဵဝ်ၵူၺ်း။ ၼႆႉၵေႃႈ ၼႂ်းၸဵတ်းၸုမ်း ၵႂႃႇလႆႈမႃးထႅင်ႈ 10 ၶေႃႈ လႄႈၵေႃႈ ၵမ်းထႅင်ႈ သၢမ်ၸုမ်းၵေႃႈ ဢုပ်ႇတီႈမၢၼ်ႈ လႆႈမႃးထႅင်ႈ 10 ၶေႃႈ 20 ၶေႃႈ မၼ်းၵေႃႈမႃးတီၵၼ်ၼႃႇ ပီႈၼွင်ႉႁဝ်းၶႃႈ။ မၼ်းမိူၼ်ၵၼ်လူး ၸုမ်းၸဵတ်းၸုမ်းၵေႃႈ လႆႈမႃး 10 ၶေႃႈ ၸုမ်းသၢမ်ၸုမ်း တေၵႂႃႇလႆႈမႃးထႅင်ႈ ပီႈၼွင်ႉႁဝ်းလူးၼႆႉၼႃႇ မၢၼ်ႈႁဵတ်းႁႂ်ႈတႅၵ်ႇၵၼ်ထႅင်ႈၼႃႇ ပီႈၼွင်ႉၶႃႈၼႃႇ။ ၸုမ်းၸဵတ်းၸုမ်းပၼ်ၵႂႃႇႁႄႉ မၢၼ်ႈၵေႃႈပၼ်ပႅတ်ႈ ႁူႉဝႃႈ ၼင်ႇႁိုဝ်ၶဝ်ပေႃးတေဢမ်ႇၽွမ်ႉၵၼ်လႆႈ ၼႂ်း NCA ၼႆႉ ၵႂႃႇပၼ်ထႅင်ႈ ၼႂ်းၸဵတ်းၸုမ်းထႅင်ႈ ၼႂ်းၵၼ်ၼႆႉ မၼ်းထႅင်ႈ ၼႂ်းသၢမ်ၸုမ်းထႅင်ႈၼႆႉ မၼ်းၵေႃႈႁဵတ်းႁႂ်ႈတႅၵ်ႇယႅၵ်ႈၵၼ် มันไม่เป็นเอกภาพนะ ถ้ามันไม่เป็นเอกภาพนี่ก็ มันไม่ประสบความสำเร็จ พี่น้องนะ มันไม่ประสบความสำเร็จนะ มันก็ไม่มีความสามัคคี มันก็มีလွင်ႈၽွမ်ႉႁူမ်ႈၵၼ် ၼႂ်းၸဵတ်းၸုမ်း ၼႂ်းပႅတ်ႇၸုမ်း ၼႂ်း NCA လႄႈ ၼႂ်း FNCC တႄႉ ၵႃႈၼႆႉ ႁဝ်းမႃးထတ်းတူၺ်း ပီႈၼွင်ႉႁဝ်းၶႃႈၼႃႇ တၢင်းႁဵတ်းဢမ်ႇမိူၼ်ၵၼ်လႄႈ တၢင်းၶႂ်ႈလႆႈဢမ်ႇမိူၼ်ၵၼ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၵဝ်ၶႃႈမီးတွင်းၵၼ်မႃးလၢတ်ႈဢႃႈ ဝႃႉၶဝ်ၶႂ်ႈလႆႈမိူင်းၵွၼ်းၶေႃ တႆးႁဝ်းၶႃႈလႆႈၸိုင်ႈမိူင်း ႁဝ်းမီးၸႃႇၶျူႉပၢင်လူင်ဝႆႉ ဝႃႉမီးၸႃႇၶျူႉပၢင်လူင် ဝႃႉၵေႃႈယူႇၼႂ်းၼႃမ်းတႆးႁဝ်းၶႃႈၵူၺ်း တီႈတႄႉတႄႉၼႃႇ ပီႈၼွင်ႉၶႃႈၼႃႇ။ ဝႃႉယူႇၼႂ်းၼႃမ်းတႆးႁဝ်း ယူႇၼႂ်းၸိုဝ်ႈသဵင်တႆးႁဝ်းၶႃႈၵူၺ်း ၸၢဝ်းၶိူဝ်းတႆးႁဝ်းၶႃႈၵူၺ်း ၸၢဝ်းၶိူဝ်းတႆးႁဝ်းၶႃႈၼႆႉ မီးၸႃႇၶျူႉပၢင်လူင်။ မိူၼ်ၼင်ႇ တၢင်းႁဵတ်းဢမ်ႇမိူၼ်ၵၼ် တၢင်းၶႂ်ႈလႆႈသမ်ႉဢမ်ႇမိူၼ်ၵၼ် ပီႈၼွင်ႉၼႃႇ။ ပဢူဝ်းပိူၼ်ႈၶႂ်ႈလႆႈပီႇၼေႇ ဝႃႉပိူၼ်ႈၶႂ်ႈလႆႈပီႇၼေႇ ပလွင်တဢၢင်းပိူၼ်ႈၶႂ်ႈလႆႈပီႇၼေႇ ၶႂ်ႈလႆႈၵေႃႈၶႂ်ႈလႆႈပီႇၼေႇ မၼ်းမိူၼ်ၵၼ်ၼႃႇ ပီႈၼွင်ႉႁဝ်းၶႃႈ။ ၼႆႉ မၼ်းမႆႈၵိူတ်ႇ ပီႈၼွင်ႉ မႆႈဢေႇၵၽၢပ်ႈ။ ถ้ามันไม่เกิดเอกภาพ ความสมานสามัคคีก็ไม่มี ถ้าไม่มีความสมานสามัคคี มันก็เป็นแตกแยก ถ้าแตกแยก มันก็ถูกตางเปิ้นเนาะ เข้าตางเปิ้น เข้าตางมินอ่องหล่ายนะ พี่น้องนะ นั่นน่ะ ก็คารานี่ พี่น้องคนเมืองใต้เฮาค่ะ ก็เพราะฉะนั้นในเฮาค่ะ ถ่อมด้วยว่าจุ่มเจ็ดจุ่ม จุ่ม NCA เขา เนาะ 10 จุ่มนั้นเขาก็อุบมานมาเจ็ดจุ่มก็เขาเลยมาลอง ข้อตกลงเลยใส่กันนั้น 10 ข้อ พี่น้องเฮาคนได้รู้ ก็ได้ ထၢမ်ဝႃႈ ဝႃႉလႄႈတင်း မိူင်းလႃးလႄႈတင်း ၶူဝ်းၶဵဝ် ၶဝ်တႄႉ ၵႂႃႇဢုပ်ႇမၢၼ်ႈယူႇသေႇသေႇ ၼႆႉ လွင်ႈငမ်းယဵၼ် ၼႆႉ ပီႈၼွင်ႉႁဝ်း လွင်ႈငမ်းယဵၼ်ၼႆႉ ၶၢင်လႆႈမိူင်းၵွၼ်းၶေႃၼႆႉ ပီႈၼွင်ႉႁဝ်းၶႃႈ။ ၵမ်းၼႆႉ ဝႃႉၶဝ်လႆႈလွင်ႈငမ်းယဵၼ် ၶူဝ်းၶဵဝ်ၶဝ်လႆႈလွင်ႈငမ်းယဵၼ် မိူင်းလႃးၶဝ်လႆႈလွင်ႈငမ်းယဵၼ် လွႆတႆးလႅင်းၶဝ်လႆႈၸိုင်ႈမိူင်းတင်းမူတ်း ပိူင်ႈၵၼ်ၵႃႈၼႆႉၼႃႇ ပီႈၼွင်ႉၼႃႇ။ လွႆတႆးလႅင်း သိုၵ်းၶူဝ်းလၢႆးႁဝ်းၶႃႈ ၶဝ်လႆႈၸိုင်ႈမိူင်း တၢမ်းၸွမ်းၼင်ႇပၵ်းပိူင်လၵ်းမိူင်းတႆးႁဝ်း လႄႈတင်းၸွမ်းၼင်ႇၶေႃႈတူၵ်းလူင်း ၸႃႇၶျုၵ်ႈပၢင်လူင်ႁဝ်းၶႃႈ မီးသုၼ်ႇလႆႈသုၼ်ႇပဵၼ် မိူင်းၸိုင်ႈတႆးႁဝ်း ဢၼ်တၢင်းၵႂၢင်ႈတၢင်းၵႅပ်ႈမၼ်း 62,500 လၵ်းမႆးၼၼ်ႉၼႆ မိူင်းလွႆတႆးလႅင်းပိူၼ်ႈ ၶႂ်ႈလႆႈၸိူင်ႉၼႆ ၸွမ်းၼင်ႇၸေႇတၼႃႇ လႄႈ ၵၢင်ၸႂ်ၵူၼ်းမိူင်းႁဝ်း ၶႂ်ႈလႆႈၸိူင်ႉၼႆ ဢမ်ႇၶႂ်ႈလႆႈလွင်ႈငမ်းယဵၼ် ဢမ်ႇၶႂ်ႈလႆႈလွင်ႈၼႃႈတီႈၵုမ်းၵမ်ႁင်းၽႂ်မၼ်းၼႃႇ ပီႈၼွင်ႉ။ ႁဝ်းၶႃႈမီးၸႃႇၶျုၵ်ႈပၢင်လူင်ဝႆႉ ၽႅၼ်ႇလိၼ်ႁဝ်းၶႃႈမီး ၸိူဝ်ႉၶိူဝ်းႁဝ်းၶႃႈမီး ၸိူဝ်ႉၶိူဝ်းႁဝ်းၶႃႈမီး ၸိူဝ်ႉၸၢတ်ႈႁဝ်းၶႃႈမီး ဝၢၼ်ႈမိူင်းႁဝ်းၶႃႈမီး ၽဵင်ႇငႄႈၽဵင်ႇထုင်းႁဝ်းၶႃႈမီး ၵႂၢမ်းလၢတ်ႈႁဝ်းၶႃႈမီး လိၵ်ႈလၢႆးႁဝ်းၶႃႈမီး ၵူႈၸၢတ်ႈၵူႈလွင်ႈႁဝ်းမီးမူတ်း။ ဢၼ်ႁဝ်းမီးၼႆႉ ဢုပ်ႉပိူင်ႇၽွင်းငမ်းၼၼ်ႉၵူၺ်း လွင်ႈဢထိပတႆးၼႆႉ ပီႈၼွင်ႉၼႃႇ ႁဝ်းတီႈႁဝ်းၶႃႈမီးၼႆႉ ႁဝ်းပႆႇလႆႈ ၵွပ်ႈပိူဝ်ႈႁဝ်းပႆႇလႆႈလႄႈ မၼ်းတႅၵ်ႇယႅၵ်ႈၵၼ် ၼၼ်ႉၼႃႇ မၢၼ်ႈၸႅၵ်ႇလႄႈ မၢၼ်ႈႁႂ်ႈထမ်းႁႂ်ႈတႅၵ်ႇယႅၵ်ႈ လုၵ်ႈၼွင်ႉပီႈၼွင်ႉႁဝ်းၶႃႈ။ ၼႂ်း NCA ၵေႃႈ ထမ်းႁဵတ်းႁႂ်ႈတႅၵ်ႇယႅၵ်ႈ ၼႂ်း FNCC ၵေႃႈ ႁဵတ်းႁႂ်ႈတႅၵ်ႇယႅၵ်ႈၼႃႇ ပီႈၼွင်ႉၼႃႇ ႁဵတ်းႁႂ်ႈတႅၵ်ႇငၢၵ်ႈၼႆၼေႃႈ တႅၵ်ႇငၢၵ်ႈၵၼ် ႁဵတ်းႁႂ်ႈတႅၵ်ႇငၢၵ်ႈၵၼ်။ เขาเปิดหรือยัง วันนี้วันเสาร์อะ โอนตู้หรือโอนอะไร โอนตู้ใช่ไหม โอนตู้ได้เลย โอนตู้วันหน้า ไม่น่าเปิดนะ น่าจะไม่เปิดวันเสาร์อะ น่าจะไม่เปิด เออ วันอาทิตย์น่าจะไม่เปิด เข้าไปข้างในเลย เป็นตู้อยู่ข้างนอกอะ เออ แต่ตู้อยู่ข้างนอกไม่เป็นไรได้ ตู้ เขาก็จะไปโอนหน้าตู้ จะไปโอนที่ตู้ เออ ไปที่เนี่ย ไปโอนหน้าตู้เลย กสิกร โอเค မႂ်ႇသုင်ၶႃႈၼေႃႈ ပီႈၼွင်ႉၼေႃႈ မွၵ်ႈၵႃႈၼႆႉၶႃႈၼေႃႈ။ มีหลายคนเข้ามาเนาะ อาจารย์แดมฟังไม่รู้เรื่องเนาะ ขอบคุณมากครับ เรื่องปัญหานะ พี่น้องเนาะ อันนี้ก็ฮอดเวลาทำงาน ถึงเวลาทำงานแล้วเนอะ เลยได้ ပေႃးၵႃႈၼႆႉၶႃႈၼေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ ပွင်ႇၸႂ်ၵၼ်ၶႃႈၼေႃႈ တီႈၵဝ်ၶႃႈလၢတ်ႈမႃးၼႆႉၼႃႇ ပွင်ႇၸႂ်ၵၼ်ၶႃႈၼေႃႈ ပီႈၼွင်ႉၶႃႈၼေႃႈ။ လွင်ႈဢၼ်ပဵၼ်ယူႇယၢမ်းလဵဝ်ၼႆႉၼႆႉ ႁဝ်းၶႃႈၸိူင်ႉၼႆ ၵေႃႈၸိူင်ႉၼၼ်ၼႆႉ ႁဝ်းၶႃႈမႃးၸဵၼ်းၸႃးလူး မၢၼ်ႈႁဵတ်းႁႂ်ႈတႅၵ်ႇယႅၵ်ႈ NCA ၵေႃႈႁဵတ်းႁႂ်ႈတႅၵ်ႇယႅၵ်ႈ ၵႃႈၼႆႉ ၼႂ်းသိုၵ်းၸၢဝ်းၶိူဝ်းၶဝ်တင်းသဵင်ႈ တႆးတေႃႇတႆးၵေႃႈ ႁဵတ်းႁႂ်ႈမႃးသိၵေးႁႄႉတၢႆဝႃႈ NCA ၼၼ်ႉၵေႃႈ ႁဵတ်းႁႂ်ႈတႅၵ်ႇယႅၵ်ႈထႅင်ႈ။ မိူၼ်ၼင်ႇ ႁဝ်းၵေႃႈဝႃႈ တၢင်းငဵၼ်းငမ်းငဵၼ်းယဵၼ် ႁဝ်းႁဵတ်းလွင်ႈတႅၵ်ႇယႅၵ်ႈထႅင်ႈ ၵွပ်ႈပိူဝ်ႈဝႃႈ ၶႂ်ႈယူႇၵျေႃႇၽႂ်မၼ်း ၶႂ်ႈဢဝ်တူဝ်လွတ်ႈ ၸုမ်းလႂ်ၸုမ်းၽႂ်မၼ်း ႁဵတ်းၼၼ်ၵႂႃႇၼႃႇ ပီႈၼွင်ႉႁဝ်းၶႃႈ။ ၵၼ်ၸိူင်ႉၵဝ်ၶႃႈဝႃႈ သၢမ်လွတ်ႈၼၼ်ႉၼႃႇ ၵူၼ်းမီးပၢႆးပိင်ႇၺႃႇၵေႃႈ လႄႈ ၵူၼ်းမီးပၢႆးပိင်ႇၺႃႇၵေႃႈ ၼၵ်ႉၵၢၼ်မိူင်းၵေႃႈ ဢဝ်တူဝ်လွတ်ႈ၊ ၸုမ်းသိုၵ်းတင်းလၢႆၵေႃႈ ဢဝ်တူဝ်လွတ်ႈ၊ ၵူၼ်းမိူင်းတင်းလၢႆၵေႃႈ ဢဝ်တူဝ်လွတ်ႈ။ သၢမ်လွတ်ႈၼႆႉ ႁဵတ်းႁႂ်ႈႁဝ်းဢမ်ႇႁွတ်ႈထိုင်တီႈယိူင်းမၢႆလႆႈ ပီႈၼွင်ႉႁဝ်းၼႃႇ။ တွင်းၵႂၢမ်းၵဝ်ၶႃႈလၢတ်ႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ႁဝ်းၶႃႈတေလႆႈၸွႆႈၵႄႈလိတ်ႈၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ႁဝ်းၶႃႈ ၽိတ်းႁဵတ်းသင်ပိူင်သင်ၼႆ ၼမ်ၼမ်ၵႄႇၵႄႇမၢင်မၢင် ယွၼ်းၼွမ်းပီႈၼွင်ႉၶႃႈၼေႃႈ၊ ယွၼ်းၼွမ်းၵၼ်တေႃႇပီႈၼွင်ႉၶႃႈ ၵူႈၵေႃႉၵူၼ်းလႄႈ ၽူႈမီးပိင်ႇၺႃႇပၢႆးႁူဝ်ၶႃႈတင်းသဵင်ႈ။ ၵွပ်ႈပိူဝ်ႈၼၼ် ၵဝ်ၶႃႈၶိုၼ်းလိုမ်းမႃးၵႃႈၼႆႉ ပီႈၼွင်ႉၶႃႈ ၵဝ်ၶႃႈၸၢၼ်းၼၼ်ႉ ပၼ်ၼႆႉ ၶိုၼ်းလိုမ်းၵၼ် မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ သူၸဝ်ႈဢၼ်ၶဝ်ႈမႃးပဵၼ်ပၼ်ႁႅင်းၵဝ်ၶႃႈၵေႃႈ ယိၼ်းၸူမ်းၸွမ်းၵူႈၵေႃႉၵူၼ်းၼႆႉၵမ်းၶႃႈ။ แชร์มันด้วยนะ แชร์มันด้วยค่ะ แชร์มันนำๆ แชร์ด้วย